မႂ်ႇသုင်တင်းသဵင်ႈၶႃႈ။ ၼႆႉၵေႃႈ ၶႃႈတေမႃးလၢတ်ႈၼႄ တၢင်းႁူႉပွတ်းဢွၼ်ႇတွၼ်ႈၼိုင်ႈ ၼႆႉၶႃႈ။ ယႃႇဢဝ်တူဝ်ၸဝ်ႈၵဝ်ႇ ၵႂႃႇတႅၵ်ႈၼိူင်းတင်းၵူၼ်းတၢင်ႇၵေႃႉ။ ႁဵတ်းလွႆးလွႆး တေပဵၼ်ၵႂႃႇလွႆးလွႆး ၸွမ်းၸၢတ်ႈပၢၼ်ယူႇ။ ဢမ်ႇလူဝ်ႇဢဝ်တူဝ်ၸဝ်ႈၵဝ်ႇ ၵႂႃႇတႅၵ်ႈၼိူင်းတင်းၽႂ်။ ႁဝ်းဢမ်ႇၶႅၼ်ႇမိူၼ်ၵူၼ်းတၢင်ႇၵေႃႉ ၼႂ်းလွင်ႈၼိုင်ႈၵေႃႈ ၵူၺ်းၵႃႈ ႁဝ်းၵေႃႈလီလိူဝ်ၵူၼ်းတၢင်ႇၵေႃႉ ၶႅၼ်ႇလိူဝ်ၵူၼ်းတၢင်ႇၵေႃႉ ၼႂ်းလွင်ႈဢၼ်ပႅၵ်ႇပိူင်ႈၵၼ်သေလွင်ႈလွင်ႈယူႇ။ လူဝ်ႇၸူမ်းၸွမ်း ၼႂ်းလွင်ႈဢၼ်တူဝ်ၵဝ်ႇပဵၼ်လႄႈ ႁႂ်ႈတူၺ်းႁၼ်ၵႃႈၶၼ်တူဝ်ၵဝ်ႇ ၵူႈၶၢဝ်းယၢမ်း လိူၵ်ႈပၢႆႈၼိူဝ်သဵၼ်ႈတၢင်း ဢၼ်တူဝ်ၸဝ်ႈၵဝ်ႇမီးတင်းသိူဝ်း ၸႂ်ႉၸၢတ်ႈပၢၼ် ၼႂ်းလွင်ႈဢၼ်တူဝ်ၵဝ်ႇလူဝ်ႇ လႄႈ ၶဵင်ႇတႃႉၸွမ်းတူဝ်ၵဝ်ႇ ဢဝ်ပႄႉၸႂ်တူဝ်ၵဝ်ႇ ၼႂ်းလွင်ႈလီလီ ၵေႃႈပေႃးယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်လၢတ်ႈမႃးၼႆႉၵေႃႈ ယုမ်ႇယမ်ဝႃႈ တေမီးတွၼ်ႈသွၼ်လီ တွၼ်ႈတႃႇပီႈၼွင်ႉႁဝ်းၶဝ်ယူႇၶႃႈၼႃႈ။